ၼၼ်ႉတီႈၼႆႈမႃး ဝႃႈမီးဢၼ်ၼႆႉၼႆ ဝႃႈၼႆ ပေႃးၸႅၵ်ႇငၢၼ်းမႃးၼႆ မၼ်းလူဝ်ႇသႂ်ႇ ပၢဝ်ႇဝႃႇပွႆႉ ၼႆၶဝ်ၵၼ်ၼႃႇ ၵၢၼ်မၼ်းၼႃႇ။ ၶႃႈ ၼႆႉၵေႃႈ ၵမ်းၵမ်းလႆႈႁဵတ်း ပၢဝ်ႇဝႃႇပွႆႉ တီႈ မၢင်ပွၵ်ႈၵေႃႈ ဢမ်ႇမေႃၼႆ လႆႈပိုင်ႈဢူၺ်းၵေႃႉႁဵတ်းၸိူင်ႉၼႆၶႃႈ။ ဢေႃႈ ၼၼ်ႉၼႃႇ ႁၢႆႁူင်ႇဢႃႈ ပေႃးၶႃႈပႆသွၼ်ၼႆႉ။ ပႆတတ်းတေႃႇၼႃႇ မႃးမေႃမိူဝ်ႈၶူဝ်ႇဝိတ်ႉမႃးၵႃႈၼႆႉ ၶူဝ်ႇဝိတ်ႉမိူဝ်ႈပီပူၼ်ႉမႃး ၶူဝ်ႇဝိတ်ႉၼႃႇ ပီထီႉသွင်ၼေႃႈ ၶူဝ်ႇဝိတ်ႉပီလႅၵ်ႈ တတ်းတေႃႇၵေႃႈ ပေႃးမေႃလီ မေႃၸႂ်ႉငၢၼ်းဢိတ်းဢိတ်းၼႃႇ မေႃႁဵတ်းၶူဝ်းသၼႃးၼႃႇ ၼၼ်ႉၼႃႇ။ ၸဝ်ႈၶူးဝိၸိတႃႉၼေႃႈ။ ႁႄႇလူဝ်ႇၶႃႈ ၸဝ်ႈၶူးဝိၸိတႃႉ။ ဢေႃႈ လႆႈဢေႃႈ။ ဢူဝ်ႇၶေႇ လႆႈၶႃႈၼေႃႈ။ လႆႈၶႃႈ။ ဢူဝ်ႇၶေႇ ဢူဝ်ႇၶေႇ ၸဝ်ႈၶူးတႄႉ တိုၼ်းၼႄႈၼွၼ်းဝႃႈ။ ဢေႃႈ လႆႈၶႃႈ။ မႆႈႁႅင်းၼႃႇ။ ၶွမ်းၼႆႉ ပေႃးၼႄႉၼမ်းၼႃႇ တေႃႈလဵဝ်ၼႆႉ မိုဝ်းၼိုင်ႈမၼ်းၵေႃႈ ပေႃးၵႃႈဝႃႈ မိုဝ်းသွင်ၼႆႉ ပဵၼ်ပႆလႆႈ ႁဝ်းယႃႇပေသိုဝ်ႉၼေႃႈ။ ဢဝ်မိုဝ်းသွင်မၼ်း တေႃႈလဵဝ်ၼႆႉ ဢၼ်ထႅၵ်ႉၼူဝ်ႇလူဝ်ႇၵျီႇ ၵမ်းၵမ်း သွပ်ႉဝႄးမၼ်း ၵမ်းပိူၼ်ႈပိၼ်ႇမႂ်ႇတီႈလဵဝ်ၼေႃႈ။ ယိင်ႈၶွင်ၶႃႈပႄႉၼႆႉ ၶႃႈပႄႉသိုဝ်ႉၶွင်လိၶသိတ်ႉဝႆႉၼႆႉၼႃႇ။ လိူၼ်ႁင်းၵူၺ်းဢေႃႈ။ ၼႆႉ ၶႂ်ႈမီးပၼ်ႁႃ ပေႃးလိူၼ်ၵူၺ်း ၸၢင်ႈၸွႆႈလႆႈၼႃႇ။ ဢၼ်ၼႆႉၶႃႈ ပၢၵ်ႇႁင်းၵူၺ်း။ ၶွင်ၸဝ်ႈၶူးၼႆႉ 7-8 ပီယဝ်ႉၼႆႉ တၢမ်လၵ်းၼႆႉ 3 ပီယဝ်ႉၼႃႇ။ ၶွမ်းၼိုင်ႈႁူၺ်ႇၼႆႉ ဢၼ်ၼႆႉ 7-8 ပီယဝ်ႉ။ ထႅင်ႈ 10 ၼႃးထီး မူတ်းဝေးလႃးတိူဝ်း။ ၼႆၶႃႈၼႆႉ သိုဝ်ႉဢၼ် ဢွပ်ႉၾိတ်ႉ ဢၼ်တႄႉမၼ်း လႄႈၵေႃႈ ဝိၼ်းတူဝ်း ဢၼ်တႄႉမၼ်း မႃးသႂ်ႇ။ ဢမ်ႇလႆႈၵႂႃႇၸူးၶဝ်ၼႆႉ တီႈလၢၼ်ႉၶဝ်ၼႆႉ ပရမၢၼ်း 7-8 ပီၵွၼ်ႇ။ ဢူၺ်း ထိုင် 6 ပီ 6 ပီ 7 ပီၼႃႇ။ တီႈဢၼ်ၼၼ်ႉၶႃႈ ပီႈၵေႃႈၶိုၼ်ႈဝႆႉဝႃႈ ဢႅၵ်ႉထိဝေႇ ၼႆၶႃႈ မၼ်းဢွၵ်ႇဝႆႉၸိူင်ႉၼၼ်။ ဢႅၵ်ႉထိဝေႇ ၼႆၸိုင် ပေႃးပိုတ်ႇမႃးၼႆ မၼ်းတေဢွၵ်ႇမႃး လိူင်လိူင် တီႈတၢင်းၼိူဝ်မၼ်းၶႃႈ။ မၢႆထိုင် ပၢဝ်ႇဝႃႇပွႆႉႁႃႉ မၢႆထိုင်ယၢင်ႁႃႉ။ ပဵၼ်ၵူႈဢၼ်ဢေႃႈၶႃႈ ပဵၼ်ၵူႈဢၼ်ဢေႃႈ ဢၼ်ပဵၼ် ပၢဝ်ႇဝႃႇပွႆႉၼႆႉ ပဵၼ်ၵူႈဢၼ်ဢေႃႈၶႃႈ ပဵၼ် မၢႆၶရူဝ်ႇသွပ်ႉၼႆႉ ပဵၼ်ၵူႈဢၼ်ဢေႃႈ။ ၶွင်တႄႉႁႃႉ ၶွင်ပွမ်။ ဢၼ်ၼႆႉၶွင် မိူဝ်ႈသိုဝ်ႉၶွမ်းၼႃႇ ၶဝ်ဝႃႈ ၶဝ်ၵေႃႈ ပွၵ်ႇဝႃႈ ထႃႈၸႂ်ႉၵႂႃႇ 2 လိူၼ်ၼၼ်ႉၼႆႉ တေလႆႈသိုဝ်ႉဢဝ်ၼႆၶႃႈ။ ဢေႃႈ သတႅင်းဝႃႈ ၶွင်ပွမ်ၶႃႈ။ ပဵၼ်ထူတ်းလွင်း ပိူၼ်ႈႁႂ်ႈထူတ်းလွင်း ပေႃႇရိသတ်း ၸႂ်ႉထူတ်းလွင်းမႃးၼၼ်ႉၼႃႇ။ ၸဝ်ႈၶူးလူဝ်ႇၵႂႃႇသိုဝ်ႉမႃးသႂ်ႇမႂ်ႇ သိုဝ်ႉဢၼ်တႄႉမႃး။ ပေႃးဢမ်ႇၼၼ်ၼႆ ႁဝ်းဝႃႈပွင်ၵၼ်ၵေႃႈလႆႈ သွင်ၵေႃႉ သိုဝ်ႉမႃးဢၼ်မၼ်းသႂ်ႇလႆႈ ၸႂ်ႉလႆႈသွင်ၶိူင်ႈဢႃႈ။ မွၵ်ႈဢၼ်ၼႆႉၼႃႇ ၼႃႇ ၸႂ်ႉလႆႈသွင်ၶိူင်ႈဢႃႈ။ မွၵ်ႈ 3,000 ၼႆႉၼႆႉ ဝိၼ်းတူဝ်းၵေႃႈ ဝိၼ်းတူဝ်းၼႆႉ ဝႃႈၸႂ်ႉလႆႈၶိူင်ႈၽႂ်ၶိူင်ႈမၼ်းၵေႃႈ မူႇၼႃႇ လိုမ်းမႃး။ မၼ်း လွင်ႈမၼ်းၼပ်ႉၶၢဝ်းယၢမ်းဝႆႉၶႃႈ ၼၼ်ႉ ပေႃးၵႂႃႇသိုဝ်ႉႁဵတ်းၼၼ်ၶႃႈ ၼၼ်ႉ။ ဢေႃႈ မၼ်းၼပ်ႉၶႃႈ။ ပေႃးမၼ်းဢပ်ႉတဵတ်ႉမႃးၵေႃႈ မၼ်းဢပ်ႉတဵတ်ႉပၼ်ႁဝ်းၸွမ်း မၼ်းလီ ပေႃးႁဝ်းတေႃႇၼႅတ်ႉ မၼ်းလီဢပ်ႉတဵတ်ႉပၼ်ႁဝ်းၸွမ်း။ မိူၼ်ၸိူင်ႉဝႃႈ ပေႃးႁဝ်းသႂ်ႇပရူဝ်ႇၵရႅမ်ႇ တီႈမီးလိၶသိတ်ႉ ႁဝ်းယႃႇပေဢပ်ႉတဵတ်ႉၼႃႇ။ ပေႃးဢပ်ႉတဵတ်ႉၼႆ သုၵ်ႉသၵ်ႉဢဝ်ဢႃႈ ယႃႇပေဢပ်ႉတဵတ်ႉ။ ပေႃးၸႂ်ႉဢပ်ႉတဵတ်ႉမႃး ယႃႇပေဢပ်ႉတဵတ်ႉ။ ဢၼ်ၶွင်ၶႃႈပႄႉၼႆႉ ပေႃးၸႂ်ႉဢပ်ႉတဵတ်ႉမႃးၼႆ ႁဝ်းဢပ်ႉတဵတ်ႉပၼ်ၼႄ ဢပ်ႉတဵတ်ႉပၼ်ၼႄၼႃႇၼႃႇ။ ဢဝ် လွင်းၶိတ်ႉတူလီ ပီ 2013 တေႃႈလဵဝ်ၼႆႉ 2020 ၼႆႉ မၼ်းဢပ်ႉတဵတ်ႉထႅင်ႈၵႂၢင်ႈတိၵ်းတိၵ်းဢႃႈ။ မၼ်းၸင်ႇ ပေႃး ဢႃႇတူဝ်ႇပီႇ ၶႃႈၼႃႇ ဢႃႇတူဝ်ႇပီႇၵေႃႈ မၼ်းၸွင်ႇလႆႈ ယၢင်ႇၶႃႈၼၼ်ႉ။ ဢႃႇတူဝ်ႇပီႇ ယႃႇပေဢပ်ႉတဵတ်ႉ မၼ်း ဢႃႇတူဝ်ႇပီႇ ပေႃးသိုဝ်ႉၶွင်လိၶသိတ်ႉၵႃႈ ပႄႉၸႂ်ႉၶွင်ပွမ် ၸႂ်ႉၶွင်ပိူၼ်ႈႁႅၵ်ႉဢၼ်ၼၼ်ႉ။ မၼ်းပဵၼ်ၸိူင်ႉၼႆ သူင်ႇၵႂႃႇဝႆႉၼႂ်းၵုမ်ႇၼႆႉၶႃႈၼႃႇ။ လႄႈ ၵမ်းၸဝ်ႈၶူးတူၺ်း ပဵၼ်ၶွင်ၽႂ် မွၵ်ႇၸိုဝ်ႈမၼ်းၸွမ်းလူး။ ၸိုဝ်ႈယိင်းလူ သၢဝ်တႆးၶူၼ်းတိူမ်းၶႃႈ။ ဢူဝ်ႇၶေႇ ဢူဝ်ႇၶေႇ။ တီႈသူင်ႇၵႂႃႇၼႂ်းၵုမ်ႇၶႃႈၼႃႇ။ ဢူဝ်ႇၶေႇၶႃႈ။ မၢႆထိုင်ၶွမ်းမီးပၼ်ႁႃ။ ပဵၼ်သင်ၵေႃႈ ဢမ်ႇႁူႉၶႃႈ ယူႇယူႇၵေႃႈ ပဵၼ်ၼႆ လႆႈယိၼ်းသဵင်ၸဝ်ႈၶူးၶဝ် ဢဝ်ႁၢႆလၢႆပဵၼ်မူတ်းဢႃႈ။ ၵမ်လင် ดาวน์โหลดวิดีโอ ပဵၼ်သင်ၵေႃႈ ဢမ်ႇႁူႉ။ မၼ်းၵႂႃႇၽိပ်ႉၵႂႃႇႁင်းၵူၺ်း ႁဵတ်းၼႆလီၶႃႈ။ ႁႃႉ။ ယဝ်ႉၶႃႈ တေဢွၵ်ႇႁႂ်ႈၶဝ်ႈမႂ်ႇၵေႃႈ ဢမ်ႇၸၢင်ႈ ႁၢမ်ႈတီႈဢေႃႈ။ ဢမ်ႇပဵၼ်သင် မၼ်းပဵၼ်တႄႉၶၢဝ်းမိူဝ်ႈၼၼ်ႉ ပေႃးၼၼ်ၵေႃႈ လဵဝ်ၵွႆႈၼၼ်ႉၼေႃႈလႄႈ လဵဝ်ၵွႆႈ လဵဝ်ၸဝ်ႈၶူးတေ မၼ်းဢၢပ်ႇလိူတ်ႇႁႅင်းၼႃႇၶႃႈ ဢမ်ႇႁူႉၼႃႇ။ လဵဝ်ၸဝ်ႈၶူးတေဢၼ် လဵဝ်ၸဝ်ႈၶူးတေၼၼ်ႉ ထီႉလင် သွၼ် ဢေႃႈ ဢေႃႈ ၶွႆႈပႂ်ႉတူဢၼ်ထီႉလင်ဢဝ်ၼႃႇ ၵမ်းလိုၼ်းဢဝ်ၼႃႇ ၵမ်းလိုၼ်းမႃးဢဝ်လႄႈၼႃႇ။ ထႅင်ႈ 6 ၼႃးထီး မူတ်းဝေးလႃး ဝေးလႃးမူတ်းဝႆႉႁႄႉ။ ဢၼ်သႅၵ်ႈ ၵမ်းၶႃႈပႆထၢႆႇမၼ်းၼေႃႈ သႅၵ်ႈႁုပ်ႈၽၢပ်ႈၼႆႉ မေႃၵူႈၵေႃႉၶႃႈၼေႃႈ။ ဢၼ်ဢဝ် ၸၼ်ဢဝ်ႁုပ်ႈၽၢပ်ႈမႃးၼႆႉ မေႃၶႃႈၼေႃႈ။ ဢိၼ်ႇသိူတ်ႉၼႆႉၼႃႇ။ မေႃၶႃႈ။ မေႃယဝ်ႉၶႃႈ။ ဢေႃႈ ဢထိၵၢင်ႉၼႆႉ ပေႃးဝႃႈသႅၵ်ႈဢၼ်ႁုပ်ႈၽၢပ်ႈမႃးၵေႃႈ ပေႃးလႄႈ ပေႃးဝႃႈသႅၵ်ႈႁုပ်ႈၽၢပ်ႈမႃး မေႃၼႆႉၵေႃႈ ႁုပ်ႈၽၢပ်ႈၼႆႉ ႁဝ်းၶႂ်ႈႁဵတ်းသႂ်ႇၶွပ်ႇႁႃႉ သႂ်ႇၶွပ်ႇႁႃႉ သႂ်ႇၶွပ်ႇ ပေႃးသႂ်ႇၶွပ်ႇၵေႃႈ မႃးတီႈၼႆႈၼၼ်ႉၼႃႇ မႃးတီႈႁုပ်ႈပႅပ်ႇၼၼ်ႉၼႃႇ မႃးႁုပ်ႈပႅပ်ႇဝႃႈ တေဢဝ်ၸိူင်ႉႁိုဝ် မႃးၼႆႉ ၶႃႈပႆတေဢဝ်ၼႆႉၼႆလႄႈ ဢဝ်ၼႆႉၼႆၵေႃႈ ပဵၼ်ႁႂ်ႈၼႆၼၼ်ႉၼႃႇ။ ဢူဝ်ႇၶေႇယင် ဢူဝ်ႇၶေႇယင် ဢူဝ်ႇၶေႇ ယႃႇပႆမႃး။ ၵမ်းၼႆႉ ၵမ်းၼႃႈ ၵမ်းၼႃႈ ပေႃးယဝ်ႉ ပေႃးဢၼ်ယဝ်ႉၵူႈၵေႃႉ ဢမ်ႇယႃႇ တူၺ်းၼႆႉၼႃႇ ပေႃးယဝ်ႉၵူႈၵေႃႉ တူၺ်းၼႆႉၼႃႇ တူၺ်းၼႆႉၼႃႇ တူၺ်းၼႆႉၶႃႈၼေႃႈ ၼိုင်ႈ သွင် သၢမ် တူၺ်းၼႆႉၶႃႈၼေႃႈ ၸဝ်ႈၶူးတေသႂ်ႇဢၼ်ၼႆႉ ဢၼ်ဢၼီႇမေးသျိၼ်းၶွင်မၼ်းၼႃႇ ၽၢပ်ႈၶိူၼ်ႈဝႆၶွင်မၼ်း ႁဝ်းမႃးတီႈဢၼ်ၼႆႉ ၶိူၼ်ႈဝႆ ၽၢပ်ႈၶိူၼ်ႈဝႆ ဢမ်ႇၸႂ်ႈ ဢဝ်မႃးတီႈပလဵၼ်ႇၼႃႇ ပေႃးဝႃႈပဵၼ်ၽႃႇသႃႇဢင်းၵိတ်ႉ ၼပ်ႉၼိုင်ႈမႃး ၼိုင်ႈ သွင် သၢမ် သီႇ ႁဝ်းမႃးတီႈသီႇၼႃႇ ဢူဝ်ႇၶေႇၼႃႇ ပေႃးပဵၼ်ၽႃႇသႃႇဢင်းၵိတ်ႉၼႃႇ ႁဝ်းမႃးဢၼ်တူဝ်ထီႉသီႇ ပလဵၼ်ႇ ၽႃႇသႃႇဢင်းၵိတ်ႉဝႃႈ ထရႅၼ်ႇသီႇသျိၼ်း ၼႃႇ ၵႂၢမ်းထႆးဝႃႈ ၵၢၼ်ပလဵၼ်ႇၼႃႇ မႃးတူဝ်ၼႆႉမႃး မႃးတူဝ်ၼႆႉ ထရႅၼ်ႇသီႇသျိၼ်း ၼႆႉ ႁဝ်းပလဵၼ်ႇၼႆႉ ႁဝ်းတေပလဵၼ်ႇဢၼ်တူဝ်သလၢႆႉတင်းမူတ်းၶႃႈၼႃႇ တူဝ်သလၢႆႉတင်းမူတ်းၼႆႉၼႃႇ ႁဝ်းတေဢဝ်ႁႂ်ႈမၼ်းၸိူင်ႉႁိုဝ် တေႁႂ်ႈမၼ်းပဵၼ်ၼႆ ၼႃႇ ႁဝ်းတေႁႂ်ႈမၼ်းၸိူင်ႉႁိုဝ်လီ ပေႃးဝႃႈမၼ်းပလဵၼ်ႇမႃး တေႁႂ်ႈပဵၼ်ၼႆ ဢၼ်ၼႃႇ မၼ်းၵေႃႈမီးၸိူင်ႉၼႆမူတ်းၼႃႇ ပေႃးၶိူင်ႈဢၼ်တႄႇလရုၼ်ႈမိူၼ်ၵၼ်ၼေႃႈ ၶွင်ၵႃႈပႄႉ 2013 မၼ်းၵေႃႈဢပ်ႉတဵတ်ႉၵႃႈပႄႉမႃးလႄႈလႄႈ ႁဝ်းတေဢဝ်တူဝ်လႂ်လီ ဢဝ်တူဝ်ၼႆႉ ႁႂ်ႈၼႆၶႃႈၼႃႇ ဢၼ်ၼႆႉပလဵၼ်ႇတင်းမူတ်းၶႃႈၼႃႇ ပလဵၼ်ႇတင်းသဵင်ႈသဵင်ႈမၼ်း ဢၼ်ၼႆႉပလဵၼ်ႇတင်းသဵင်ႈသဵင်ႈမၼ်း ၵမ်းၼႆႉ ပေႃးႁဝ်းၶႂ်ႈဢဝ်ပဵၼ်တူဝ် ပဵၼ်တူဝ်မၼ်း ၵမ်းၼႆႉၼႃႇ ၵူၺ်းၵႃႈဝႃႈ ပေႃးႁဝ်းႁဵတ်းၼႆ ဢၼ်တၢင်းသလၢႆႉၼႆႉ ႁဵတ်းၼႆၵွၼ်ႇၶႃႈၼႃႇ မႃးတီႈ ထရႅၼ်ႇသီႇသျိၼ်း ၼႃႇ မႃးတီႈ ထရႅၼ်ႇသီႇသျိၼ်း ႁိုဝ်ဝႃႈ ၵၢၼ်ပလဵၼ်ႇ ပေႃးယဝ်ႉယဝ်ႉ ၵမ်းၼႆႉ ႁဝ်းမႃးထႅင်ႈဢၼ် ၼိုင်ႈ သွင် သၢမ် သီႇ ႁႃႈ ၵမ်းၼႆႉ မႃးဢၼ်ထီႉႁႃႈ ၽၢပ်ႈၶိူၼ်ႈဝႆ ႁဝ်းတဵၵ်းတူဝ်မၼ်းၼႆႉၵွၼ်ႇၼႃႇၶႃႈၼႃႇ ႁဝ်းတဵၵ်းတူဝ်ၼႆႉႁဝ်းၵွၼ်ႇ ႁဝ်းတေဢဝ်တူဝ်လႂ်ၶိူၼ်ႈဝႆ ဢၼ်ၼႆႉၶိူၼ်ႈဝႆ တဵၵ်းတူဝ်ၼႆႉ ၸဝ်ႈၶူးတေဢဝ်မွၵ်ႇမူၼႆႉၵေႃႈလႆႈ တဵၵ်းတူဝ်ၼႆႉ လိူၼ်ႈၶဝ်ႈ မႃးတီႈလိူၼ်ႈၶဝ်ႈ ႁိုဝ်ဝႃႈ လွႆၶဝ်ႈ ႁိုဝ် လိူၼ်ႈၶဝ်ႈၵေႃႈလႆႈ ၼႆႉ ႁဵတ်းၼႆၶႃႈၼႃႇ တၢင်ႇတၼ်းၶႃႈ တၢင်ႇတၼ်းၶႃႈ တၼ်းၶႃႈၼေႃႈ။ ဢေႃႈၶႃႈ တၼ်းယူႇၶႃႈ။ ဢူဝ်ႇၶေႇ တူဝ်ၼႆႉၼႃႇ ဢၼ်ၼႆႉတူဝ်လိၵ်ႈမၼ်း ဢူဝ်ႇၶေႇ ပေႃးႁဝ်းတေဢဝ်တူဝ်လႂ် ႁဝ်းၵူတ်းတူဝ်ၼၼ်ႉၶႃႈၼႃႇ ဢၼ်တူဝ်ၼႆႉၼႆႉ ႁဝ်းၵေႃႈၵူတ်းတူဝ်လႂ်တူဝ်ၼၼ်ႉၵၼ် ႁဝ်းတေဢဝ်တွၵ်ႇပူဝ်ႇၼႃႇၶႃႈ ၸဝ်ႈၶူးတေ ၶႃႈတေဢဝ်တွၵ်ႇပူဝ်ႇပုပ်ႉ လိူၼ်ႈၶိုၼ်ႈမႃး ဢူဝ်ႇၶေႇ တွၵ်ႇပူဝ်ႇလိူၼ်ႈၶိုၼ်ႈမႃးယဝ်ႉၼႃႇ ၼိုင်ႈ ဢၼ်သလၢႆႉၼိုင်ႈဢၼ်ၼႆႉ မၼ်းတေမီး ၼိုင်ႈ သွင် သၢမ် ၶႃႈၼႃႇ မၼ်းတေမႃးမိူဝ်ႈလဵဝ်ၵၼ်သဵင်ႈမူတ်းၼႃႇ ပေႃးႁဝ်းၵူတ်းဢၼ်ၶိုၼ်ႈမႃးၼႃႇ ဢဝ်တွၵ်ႇပူဝ်ႇမႃး ဢၼ်ထီႉၼိုင်ႈ ဢၼ်ထီႉသွင် ၶႃႈတေဢဝ်တူဝ်ၼႆႉ ဢဝ်တူဝ်ၼႆႉၼႆႉ ႁဝ်းတေဢဝ်တူဝ်လႂ်လႃႇ EDA ၼႆႉ မၼ်းႁဝ်းလိူၵ်ႈဢဝ်လႆႈမူတ်းၶႃႈ ႁဝ်းလိူၵ်ႈဢဝ်လႆႈမူတ်းၶႃႈၼႆႉၼႃႇ ပေႃးဢဝ် ဢဝ်ၸိူင်ႉၼႆၵေႃႈယဝ်ႉ ဢဝ်ၸွမ်းၸိူင်ႉၼႆၵေႃႈလႆႈ လိူၼ်ႈၶဝ်ႈ လိူၼ်ႈၶဝ်ႈ လွႆးၶဝ်ႈ ၸိူင်ႉၼႆၵေႃႈလႆႈ ဢၼ်ၼႆႉ ပေႃးၶႅမ်ႉၼႆၵေႃႈ ဢဝ်လဵဝ်တူဝ်လႂ်တူဝ်ၼႆႉ ႁႂ်ႈၼႆၵေႃႈလႆႈၼႃႇ ဢူဝ်ႇၶေႇ ဢၼ်ၼႆႉ ၼိုင်ႈၼႆႉ ၼိုင်ႈ သွင် သၢမ်။ ၵမ်းၼႆႉမႃး တူဝ်လိၵ်ႈမၼ်း တူဝ်ၼႆႉ ဢၼ်ဝတ်ႉထု တူဝ်ထီႉသၢမ်ၼႆႉ ဢဝ်တူဝ်လႂ်လီၼႆႉ ဢဝ်တူဝ်ၼႆႉ။ ဢူဝ်ႇၶေႇ ၵမ်းၼႆႉ ပေႃးႁဵတ်းၸိူင်ႉၼႆယဝ်ႉၼႃႇ တင်းမူတ်းၼႆႉ ၼိုင်ႈ သွင် သၢမ် သီႇၼႆႉ ၼိုင်ႈၼႆႉပဵၼ်မွၵ်ႇပူဝ် သွင်ၼႆႉပဵၼ်တူဝ် PPT ၼႆႉ သၢမ်ၼႆႉပဵၼ်တူဝ်ၼႆႉမၼ်း သီႇပဵၼ်တူဝ်ၼႆႉ ႁႂ်ႈၼႆၼႃႇ။ ဢူဝ်ႇၶေႇ ၵမ်းၼႆႉ ၽၢႆႇတၢင်းတၢၼ်းၶႃႈ ၽၢႆႇတၢင်းတၢၼ်း ႁဝ်းမႃးထီႉႁႃႈၶႃႈၼႃႇ ၼိုင်ႈ သွင် သၢမ် သီႇ ႁႃႈ မႃးတူဝ်ထီႉႁႃႈ။ ပဵၼ်ၼႃႇၶႃႈ လႆႈယိၼ်းသဵင်လၢႆၶႃႈၼႃႇ။ ဢူဝ်ႇၶေႇ ပဵၼ်ၼႃႇၶႃႈ ပဵၼ်ၼႃႇ ယႃႇပေၸႂ်လဵၵ်ႉ ၸဝ်ႈၶူးဢွၼ်ၸႂ်။ ဢူဝ်ႇၶေႇ ၶႅၵ်ႇ ၶမ်းၶႅၵ်ႇ ၶမ်းၶႅၵ်ႇဝႃႈ ဢိူဝ်ႇၶႃႈ ဢူဝ်ႇၶေႇဢႃႇ။ ဢၼ်ၼၼ်ႉၶိုၼ်းလီၶႃႈ ၸဝ်ႈၶူး။ ဢူဝ်ႇၶေႇ ဢၼ်ၼႆႉ ဢၼ်ဢဝ်မႃး ၼိုင်ႈ သွင် သၢမ် သီႇ ဢၼ်ၼႆႉ မႃးဢၼ်ထီႉသီႇ ဢၼ်ၼႆႉၼႃႇ ၼပ်ႉတီႈႁူမ်ႈမႃးၼႃႇ။ ပေႃးၽႂ် ၵႂၢမ်းထႆးဝႃႈ ၵၢၼ်ပလဵၼ်ႇၼႃႇ ၵႂၢမ်းဢင်းၵိတ်ႉဝႃႈ transition ၼပ်ႉ ၼိုင်ႈ သွင် သၢမ် သီႇ ဢဝ်မႃးတူဝ်ထီႉသီႇ ဢူဝ်ႇၶေႇမႂ်း။ တူဝ်ထီႉသီႇ မိူၼ်ၵၼ်မူတ်းၶႃႈ ၶေႃသဵင်ၼႆႉၶႃႈ။ ဢေႃႈၶႃႈ။ ဢူဝ်ႇၶေႇ တူဝ်ထီႉသီႇ မိူၼ်ၵၼ်မူတ်းၼေႃႈ။ ဢူဝ်ႇၶေႇ မႃးတူဝ်ထီႉသီႇ တူဝ်ထီႉသီႇၼႆႉ ႁဝ်းတေဢၼ် ႁဝ်းတေႁဵတ်းၼႆ ႁဝ်းတေဢၼ်သလၢႆႉမၼ်းၶႃႈၼႃႇ ႁဝ်းတေပဵၼ်ႇ ပေႃးႁဝ်းပဵၼ်ႇသလၢႆႉမၼ်း ၵႂႃႇထႅင်ႈသလၢႆႉ ၵႂႃႇထႅင်ႈသလၢႆႉၼႆႉ မၼ်းတေပိူၼ်ႈႁွင်ႉဝႃႈ ၵၢၼ်ပဵၼ်ႇ ဢင်းၵိတ်ႉဝႃႈ transition။ မိူဝ်ႈၵႆႈ ၸဝ်ႈၶူးဢဝ်တူဝ်ႁင် ၸဝ်ႈၶူးဢဝ်တူဝ်ၼႆႉ တူဝ်ၵၸူၵ်ႉတႅၵ်ႇၼႆႉၼႃႇ ဢမ်ႇၶႂ်ႈဢဝ်တူဝ်ၼႆႉ ဢဝ်တူဝ်ၼႆႉၵေႃႈလႆႈ ႁဵတ်းၼႆၵေႃႈလႆႈ ဢဝ်လႃႇ။ ဢူဝ်ႇၶေႇ ဢဝ်တူဝ်လႂ်လီ လႅဝ်ႉတႄႇၽႂ်ၸိူၵ်ႈၽႂ်ၼႃႇ ၶွင်ၽႂ်ႁဵတ်းမႃး ဢၼ်ၼိုင်ႈ ဢၼ်ထီႉသီႇၶႃႈၼႃႇ ၼိုင်ႈ သွင် သၢမ် သီႇ ပိူၼ်ႈႁွင်ႉဝႃႈ ၵၢၼ်ပဵၼ်ႇ ၵၢၼ်ပဵၼ်ႇၶွင်ၸဝ်ႈၶူးတူဝ်ၼႆႉ။ ဢူဝ်ႇၶေႇ မၼ်းယုၵ်ႉၶိုၼ်ႈပၼ် မၼ်းယုၵ်ႉၶိုၼ်ႈ ၵမ်းၼႆႉၼႆႉ ၵမ်းၼႆႉမႃးပဵၼ်တူဝ်ပဵၼ်တူဝ်ၼႃႇ မႃးပဵၼ်တူဝ်ပဵၼ်တူဝ်ၼႆႉ ၸဝ်ႈၶူးတႄႉၵေႃႈၼႃႇ ၵမ်းၼႆႉ ဢၼ်ထီႉသီႇယဝ်ႉမူတ်းႁႃႉ ဢၼ်ထီႉသီႇယဝ်ႉမူတ်းႁႃႉ။